ၸူဝ်ႈသူၼ်း ၸူဝ်ႈပၼ်ႇသၢၵ်ႈ။ ဢေႃႈ ထၢႆႇပႃးပီႈလႃႉ။ ၽႂ်ႁႃႉ ၶူဝ်းသၼႃးၼႆႉႁႃႉ လႄႈဝႃႈ ဢၼ်ၼႆႉၶိုဝ်း ၼႆႉ ၼႆႉ ၼႆႉ။ ၶႃႈ ၼႆႉပဵၼ်မၢႆၸၢင်ႉၼေႃႈၼႆႉ။ မိူင်းၼၢင်း 12 တႄႇတင်ႈမႃး ၸၢၵ်ႇပၢၼ်ၶုၼ်ႁေႃၶမ်း မၼ်းတင်ႈပၢၼ်ၸဝ်ႈၾႃႉၼႆႉ ဢဝ်ၼႆႉ တူၺ်းၵွင်ႈၼႆႉ ၶွင်ၶႃႈ။ ပိူၼ်ႈတိုၵ်ႉမႄးၵုမ်းၶိုၼ်းၼႆႉ ၼၼ်ႉၼေႃႈ။ ဢေႃႈ ဢၼ်ၼႆႉ မိူဝ်ႈပၢၼ်ၸပၢၼ်ႇၶဝ်ၼႃႇ ၶဝ်ယူႇၼိူဝ်ၶိူင်ႈမိၼ် တူၺ်းလူင်းၼႃႇ ထၢင်ႇဝႃႈပဵၼ်ႁေႃၸဝ်ႈၾႃႉလႃႇ ႁႅင်းၼႆႉ မၼ်းယႂ်ႇၼႃႇၼႃႇ။ ဢေႃႈ ဢေႃႈ။ ယႂ်ႇၼႃႇဢႃႈ ၼွင်ႉၼႆႉ ၶဝ်ၸဝ်ႈၾႃႉ ဢဝ်မၢၵ်ႇပွႆႇလူင်းမႃး ၵျွင်းၼႆႉၼႃႇ မၼ်းၵျွင်းၶဝ်လူင်းမႃး တၢင်းၼိူဝ် ႁိမ်းသၢင်ႇၶႅင်ႇ ပဵၼ်ၶူးဝႆႉ တေႃႇထိုင်တေႃႈလဵဝ်ၼႆႉ မီးဝႆႉဢႃႈ။ ဢေႃႈ။ ၼၼ်ႉၼႃႇ တႄႇတီႈၵွင်းမူး ဢဝ်ၸိုင်ႈၼၼ်ႉၼႃႇ ၵွင်းၵျွင်းလၢႆၼႃႇ ၵျွင်းလၢႆၼႃႇ တေႃႈလဵဝ်ၼႆႉ မၼ်းယၢဝ်းၶဝ်ႈႁိုင်ယဝ်ႉ ၵေႃႈလႄႈ မၼ်းသုတ်းၶဝ်ႈ သုတ်းၶဝ်ႈ ၵေႃႈတီႈၼႆႈ ၵျွင်းႁႃႉၼႃႇ မႂ်ႇသုင်ၶႃႈ။ ဢေႃႈ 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 ၼႆႉ ဝၼ်းမိူဝ်ႈၼႆႉ မီးယၢင်ႇၼႄႉၼမ်းႁႃၼႆႉ။ ၵမ်းၵူၼ်းၶၢႆၼႆႉ။ သင်ၵဵတ်ႇၼႆႉၼႃႇ သင်ၵဵတ်ႇ။ ၼႆႉၵေႃႈ ၶွင်လီၼႃႇ မၼ်းၼႃႇ။